မူတ်း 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 မူတ်း။ ဢေး ၸမ် ၸမ်လႄႈ မူတ်းၵႂႃႇ။ ၵေႃႇသႃႇ ၵေႃႇသႃႇမီးပိၵ်ႉၸႃႇ။ ၶဝ်ၼႂ်းၵုမ်းၼႆႉ သွင်တူဝ် ဢဝ်လူင်းမႃးၼႆႉ တႃႇလၢႆတူဝ်ၶိင်း မီးတႄႉ ၶဝ်ၼႂ်းၵုမ်းၼႆႉ ဢဝ်လူင်းၵႂႃႇ ၼမ်တီႈၶိင်း။ ၵႃႈလႂ်ၶိင်း ၵႃႈလႂ်။ ဝၢၼ်ႈတႆး။ တၢင်းၼိူဝ်ပုၼ်ႉ ၼမ်ၼမ်မေႃႈ ၵေႃႈႁၼ်ၶဝ်တူၵ်းတႄႉ။ ၼႆႉၶဝ်ပွႆႇမၢၵ်ႇၶဝ်ႈၼႂ်းၼၼ်ႉ။ တူၺ်းပၼ်တၢင်းႁိူဝ်းၽွင်ႈၼႃႈ ႁႃးတေလူင်းဢႃႈ တီႈၼႂ်းၼမ်ႉၶူင် ၶူင်ၵေႃႈႁႃးမႆႈမီး။ ႁိူဝ်းမႃး ဢၢႆႈႁိူဝ်း ၵမ်ႇၽႃႇ ဢူဝ်ႇၶေႇ။ ၼင်ႇႁိုဝ်မႃးႁႃႉ။ ပႆႇထိုင် ပႆႇထိုင်ၵၼ်ၼႃႇၶႃႈ မႃးယူႇၵၼ်ၼၼ်ႉၼႃႇ ပႆႇယိုဝ်းၵၼ်။ ဢူဝ်ႇၶေႇ ဢူဝ်ႇၶေႇ ႁႂ်ႈမႃး ႁႂ်ႈမႃး။ ဢဝ်လူဝ်ႇ သၢမ်သီႇတူဝ်။ ၼႆႉ ၵိၼ်မဵတ်ႉ ၼႆႉၵေႃႈ ၶဝ်မႃးယိုဝ်းလႄႈ။ ႁႃးၽၢႆႇၶႂႃတူၺ်းဢမ်ႇလႆႈမေႃႈ ႁႃးတူၺ်းလႆႈၽၢႆႇသၢႆႉ ယူႇၼႆႉ။ မႃးဢဝ်ၼႆႉ တၢင်းမႃးၼႆႉ မႃးတူၺ်းမႃးၼႆႉ။ မႃး မႃး မႃး။ မၼ်းမီးတူဝ်ၵမ်ႉၵႆ။ တူဝ်ၵမ်ႉၵႆၼႃႇ။ တူဝ်ၵမ်ႉၵႆမႃးၶႂႃမိုဝ်းမႃးၵႆႈ။ မၢၵ်ႇၶဝ်ပႆႇၼမ်ၼႆဝႃႇ။ ၵိင်ႇၵႂႃႇတၢင်းၼႆႉ တၢင်းၼၼ်ႉ ၵိင်ႇၼၼ်ႉ။ ယႃႇလူင်း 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 ယႃႇလူင်း။ မူတ်း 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 မူတ်း။ ဢၢႆႈ ၸမ်မႃး ၸမ်လႄႈ မွၵ်ႈဝႆႉ။ ဢလူႇမိၼ်ႇသၢမ်တူဝ် ယႃႇၵွင်ႈယိုဝ်း ၵေႃႈလႅၼ်ႈၵႂႃႇၼမ်ပႆယိုဝ်း။ ပႆၶၼၢတ်ႈၼၼ်ႉ။ ၵူဝ်ၼွၼ်းမၢင်ၵေႃႈ မႂ်းလႆႈႁၢမ်ၼႆႉ သၢမ်တူဝ်။ ယႃႇပႆယိုဝ်း ၵႂႃႇယူႇၼႂ်းမိူင်းၵွၼ်ႇၼႃႇ။ ၼွၵ်ႈလႆႈတူဝ်ၼႆႉ ဢမ်ႇၵႆၼႃႇလႃႈ။ မၼ်းလႆႈ မၼ်းၼွၵ်ႈ မၼ်းလႆႈၶိဝ်းမၼ်းလူး။ ဢူၺ်း မီးသၢမ်တူဝ်။ ဢူၺ်း မၼ်းယိင်းႁႃႉ ဢၢႆႈႁိူၺ်း ဢူၺ်း ၵေႃႈသူင်ႇၵႃႈမႅၼ်ႈၼႃႇၼႆႉ။ ႁူၺ်း မၼ်းၸႂ်ႈယူႇဝႃႈ။ မၼ်းမႅၼ်ႈ ၸႂ်ႈဝႃႈ။ ၶွင်ႁႃးတေၵႂႃႇလႆႈဢၼ်ၼၼ်ႉ ၼႂ်းႁိူၼ်း ၼႂ်းမိူင်းၼႃႇ။ ၵေႃႈလႆႈၵႂႃႇဢွၵ်ႇသၢႆႉၸၢမ်းၸၢမ်းလႄႈ။ ဢွၵ်ႇသၢႆႉၵေႃႈဢမ်ႇလွတ်ႈယဝ်ႉ ၶဝ်ယူႇသုင်ပူၼ်ႉတီးၼႃႇလူး။ ၵူၼ်းၼၼ်ႉၵေႃႈဢမ်ႇလွတ်ႈ။ လွတ်ႈယဝ်ႉ ၼွၼ်းၼႃႇ ဝဵၼ်းၼွၼ်း ပုပ်ႉ ၼွၼ်းၼိုင်ႈ ႁၼ်မၢၵ်ႇႁိၼ် ပုပ်ႉ ၼွၼ်းသွင် ၼႆႉ ပိူၼ်ႈႁွင်ႉဝႃႈ လၢႆးဝႄႈမၢၵ်ႇၵွင်ႈ ၸၢင်ႈလၢႆးၼႆႉၼႃႇ။ ဝႃႈ လႆႈႁိူၼ်းသုင် ၶႅမ်ႉၼႃႇ။ မႃးလႃႈ ၼႂ်းႁိူၼ်းၼႆႉလႄႈ သွင်သၢမ်တူဝ်ၵေႃႈ တၵ်းၵေႃႈတၵ်း ၼိုင်ႈတူဝ်။ ဝူင်းတေမႃးႁိူၼ်းၼႃႇ။ ဝႃႈၶိုၼ်ႈသီႇတူဝ်ၵေႃႈလႆႈၵေႃႈ ၶႂ်ႈၶၼ်ၸႂ်ႁႃႉ ပေႃးလႆႈလႅၼ်ႈပုၼ်ႉၵေႃႈလႆႈ။ မူတ်းဢႃႈ ၶိင်း ၸိူဝ်းၶႃႈသီႇတူဝ်ၵေႃႈလႆႈဝႃႈ ၵမ်ႇၽႃႇဝႃႈၵေႃႈလႆႈ။ ဝူင်းတေတႅပ်းတတ်းပၼ်ငႆး ၵမ်ႇၽႃႇ ၵမ်ႇလီ။ ယႃႇဝႃႈလီၼႃႇ တူဝ်ၼင်ႇၾူၼ်းၼႆႉမၼ်း မႃးၼႂ်းၵုမ်းမၼ်း ၶိင်းဢဝ်မႃး ၶိင်းၼႂ်းၵုမ်း။ Watch out! ၸၢင်ႈႁိုဝ် မီးလၢႆးလဵဝ် ဢၢႆႈၶိင်းဢႃႈ။ သုတ်းမုၼ်းဢဝ်ဝႆႉလႃႈ။ ဢဝ်ၶၢႆႉမႃးတူဝ် ၶၢႆႉမႃးတူဝ်ၼႆႉ ဢဝ်ၶၢႆႉမႃးတူဝ်တမ်ၼႆႉ။ တူဝ်ၼႆႉ ၼႃႈသွင်တူဝ်ၼႆႉ တၢႆဢႃႈ။ ၶိုၼ်းသွင်တူဝ်တေႃႈ ဝႃႈယႃႇၶိုၼ်း။ ၼႆႉ ၵႂႃႇၶဝ်တူၺ်းၼႆႉယဝ်ႉ။ ဢူၺ်း ၵူၺ်းမႃးလႆႈ ၸၢႆးၸိုင်ႈ ၸွမ်းမႃး။ ဢူဝ်ႇၶေႇ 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 ယူႇဝႆႉ ယူႇဝႆႉ တၢၼ်ႇဝႆႉ တၢၼ်ႇဝႆႉ။ ၵေႃႈတႃႇလႆႈမေႃး ႁိူၺ်း ဢူဝ်ႇၶေႇ တူဝ်ၼႆႉၵေႃႈ တၢင်းလင်မႃး ႁႂ်ႈပဵၼ်ၵေႃႇသၢင်ႈ ႁႂ်ႈပဵၼ်ၵေႃႇသၢင်ႈ ပႆၼႃႈ ၶိင်းမၼ်းဢဝ် ပႆၼႃႈ လႆႈၵေႃႇသၢင်ႈၵေႃႈ ဢမ်ႇလႆႈပဵၼ်ၼေႃႈ ႁဝ်းလဵင်ႉတမ်ၼႃႇ ပဵၼ်မႃးလႃႈ။ လုၵ်ႉပၢၵ်ႇထိူင်းၼေႃႈ ပီႈၼွင်ႉ။ သူၺ် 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 သူၺ်။ ၵေႃႇသႃႇ ၵေႃႇသႃႇမီးပိၵ်ႉတိူဝ်ႇ။ မႂ်ႇလႆႈသၵ်းတူဝ်လႄႈ။